မႃးပဵၼ်ၵူၼ်းၼိုင်ႈတႃႇ တေမႃးလႆႈတုၵ်ႉၶယၢပ်ႇၽိုတ်ႇ ပေႃးတၢၼ်ႇၼႆလႃႇၼႃႇ။ ၵိူတ်ႇမႃးပဵၼ်ၵူၼ်းၼိုင်ႈတႃႇ တေမႃးလႆႈတုၵ်ႉၶယၢပ်ႇၽိုတ်ႇ ပေႃးတၢၼ်ႇၼႆလႃႇၼႃႇ။ ဢဝ်လဝ်ႈယႃၸႂ်ၵေႃႈ ဢမ်ႇယႃပေႉလႆႈ ၵိၼ်ႁႂ်ႈမဝ်းလၢႆလၢႆၵူၺ်းလႃႇ။ လူဝ်ႇၼေႃႈ။ တေႃႈလဵဝ်ၼႆႉ ဢမ်ႇၸၢင်ႈႁဵတ်းၵၢၼ်သင်ယဝ်ႉ။ ပႂ်ႉၵိၼ်ႁႆႈ ပႂ်ႉၵိၼ်ၼႃး ဢၼ်ႁဝ်းႁဵတ်းၼၼ်ႉၵူၺ်းၵေႃႈ ဢမ်ႇၸၢင်ႈၵုမ်ႇဢဝ်။ ၶၼ်ၵုၼ်ႇၶၼ်ၶူဝ်း ဢီႈသင်ၵေႃႈ ၵႃႈၶိုၼ်ႈမႃး။ ဢလူဝ်း လုၵ်ႈဢွၼ်ႇၵေႃႈၼႃႇ ဢၼ်ၵိၼ်ဢၼ်ယၢမ်ႈ ၸလိၵ်ႈၼိုင်ႈဝၼ်းၼိုင်ႈဝၼ်းၵူၺ်း။ ဢလူဝ်း ငၢႆႈငၢႆႈ ငၢႆႈငၢႆႈ ၶၼ်ၵုၼ်ႇ ၶၼ်ၶူဝ်း ဢီႈသင်ၵေႃႈ ၶိုၼ်ႈမႃး။ တၢင်းပဵၼ်ယေႃးၵႃႇလူင်ၼႆႉၵေႃႈ ႁၢႆႉၵဝ်းတၢင်းၼိုင်ႈ။ ဢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇၼိမ်ဢမ်ႇသဝ်း သုၵ်ႉသၵ်ႉၽၢႆႇၼိုင်ႈ။ ဢလူဝ်း တေႁိုဝ် ႁဵတ်းၵိၼ်ၵူၼ်းၵႂႃႇၵေႃႈ ဢမ်ႇႁူႉယဝ်ႉ။ ၶဝ်ႈၼႂ်းမေႃႈၵေႃႈဢမ်ႇမီး ၽၵ်းၼႂ်းသွင်ႇၾႆးၵေႃႈမူတ်း။ ဝူၼ်ႉတႃႇမိူဝ်ႈၽုၵ်ႈမိူဝ်ႈႁိုဝ်လႄႈ ၸီႉၸႂ်ၵဝ်တေႁိုဝ်ၼႃႇ။ ဝူၼ်ႉၼမ် ၶမ်ၸႂ် တွၼ်ႈတႃႇ မိူဝ်ႈၽုၵ်ႈမိူဝ်ႈႁိုဝ်ၼႆႉ တေႁဵတ်းႁိုဝ်ယူႇၵႂႃႇ ၵဝ်ဢမ်ႇႁူႉလႃႇၼႃႇ။ ၼေႃႈ တုၵ်ႉၶ မိူင်းၵူၼ်း ၸိမ်းၸႂ်မိူင်းၵၢင် ဢၼ်ဝႃႈပဵၼ်ၼႆတႄႉ ပဵၼ်ၼႆတႄႉ။ ၵဝ်တေႁဵတ်းႁိုဝ် ၽြႃးလူင်ပဵၼ်ၸဝ်ႈဢိူၺ်း တေႁဵတ်းႁိုဝ်ၼႃႇ ဝူၼ်ႉသင်ၵေႃႈဢမ်ႇမႃးသင် လုၵ်ႈဢွၼ်ႇၵေႃႈ သမ်ႉမီးၼမ် ဢၼ်လူဝ်ႇလဵင်ႉလူဝ်ႇပၼ်ၵေႃႈသမ်ႉၼမ် ၸိုၵ်းတၢင်းႁိူၼ်းႁွင်ႇ ၸိုၵ်းတၢင်းႁိူၼ်းၸၢၼ်းႁႂ်ႈလႆႈ တိၵ်းတိၵ်းၼႆႉ ၶမ်ၼီႈ ၶူၼ်ႉဢလူး တေႁဵတ်းႁိုဝ်လႃႇၼႃႇ ၵႂႃႇဝူၼ်ႉသင်ပွင်ႇဢဝ် ၵႂႃႇဝူၼ်ႉသင်ပွင်ႇသင်ဢဝ်ၼႃႇ။ သၢၵ်ႈၵဝ်ၵေႃႈ သမ်ႉယႂ်ႇၶိုၼ်ႈမႃးတိၵ်းတိၵ်း 50 ပၢႆ ပေႃးၶဝ်ႈၸမ် 64 65 လႄႈ ၵူၼ်းထဝ်ႈ လိူဝ်သေပဵၼ်ၵူၼ်းထဝ်ႈ လုၵ်ႈဢွၼ်ႇလဵၵ်ႉႁၢမ်ႈတိုၵ်ႉမီး တေႁဵတ်းႁိုဝ် လဵင်ႉၵၼ်ၵႂႃႇတၢင်းၼႃႈၼႃႈ ၵဝ်ပႆႇမႃးၶီၸႂ် သၢၵ်ႈၵေႃႈ ၶဝ်ႈမႃးၵူႈမိူဝ်ႈၵူႈဝၼ်း 50 ပၢႆ 64 65 ၵေႃႈ ပေႃးၶဝ်ႈထိုင်ဢႃႈ တေႁႃႁဵတ်းၵိၼ်ၵၢၼ် ႁၢင်ႈလဵင်ႉလုၵ်ႈလဵင်ႉလၢင်းဢဝ်လႃႇၼႃႈ။ ဢႃးလူဝ်း ၸလိၵ်ႈလုၵ်ႈဢွၼ်ႇ ၸလိၵ်ႈမေးၵဝ် တီႈႁိူၼ်းတီႈၼႆႉ တေဢမ်ႇၵႃႈႁိုဝ် ၸလိၵ်ႈၵဝ်ၵေႃႉလဵဝ်ၼႆႉၵေႃႈ ပေႃးဢမ်ႇငၢႆႈဢႃႈ ၵႃႈၶဝ်ႈ ၵႃႈလဝ်ႈ ၵဝ်ဝႆႉၵေႃႈ သဵင်ႈၼမ်လိူဝ်ၶဝ်ဝႆႉဢိူဝ်ႈၼႃႈ။ ပေႃးၸလိၵ်ႈတႃႇၵဝ်ယွမ်းတႄႉၵေႃႈ ဢူဝ်ႇၶေႇ ၶဝ်မႄႈလုၵ်ႈ ၵိၼ်ၸၢင်ႈၵိၼ်ငႃးပိူၼ်ႈႁႂ်ႈလႄႈ လဵင်ႉလူမ်တူမ်ႈပူၺ်ႇၵၼ်ၵႂႃႇလႆႈယူႇ ၵဝ်ထၢင်ႇတႄႉ ၵဝ်လူဝ်ႇဢဝ်တူဝ်ၵဝ် လွတ်ႈဢွၵ်ႇ ယႃႇပေပၼ်ၼၵ်းၸႂ်ၶဝ်ၵေႃႈယဝ်ႉဢႃႈ ၵႂႃႇၵဝ်ဝူၼ်ႉၸိူင်ႉၼၼ်ၼေႃႈၼႃႈ မႃးပွၵ်ႈမႃးၼႃႈ။ ႁဵတ်းသိုၵ်းပႅတ်ႈတႄႉ ၶႄႇ ဢၼ်ယၢပ်ႇၽိုတ်ႇၵိၼ်းၸႂ်တီႈၶိူဝ်းၼႆႉ တေယွမ်းၵႂႃႇဢီးၼိုင်ႈ။ ပေႃးၵႂႃႇႁဵတ်းသိုၵ်းၵေႃႈ ၸလိၵ်ႈ လႆႈၵိၼ်ၼႂ်းသိုၵ်း လႆႈယူႇၼႂ်းသိုၵ်း ၶူဝ်းၼုင်ႈတၢင်းဝႆ ၸလိၵ်ႈၸၵ်ႉၵႃႉ ၵူႈမဵဝ်းမဵဝ်းၵေႃႈ ဢမ်ႇလႆႈမႆႈၸႂ်။ လဝ်ႈဢွၼ်ႇသင်ဢွၼ်ႇၵေႃႈ ၶႄႇပိူၼ်ႈတေလဵင်ႉ ၼႆၵႃႈၼႃႇ။ ၶဝ်မႄႈလုၵ်ႈၵေႃႈ ၸၢင်ႈၵိၼ် ၸၢင်ႈၵိၼ်ငၢႆႈ လဵင်ႉၵၼ်ၵႂႃႇ။ ၶဝ်ၵေႃႈ ဢဝ်တူဝ်ၵေႃႈလွတ်ႈလႆႈ ၸလိၵ်ႈၶဝ်ၵေႃႈတေယွမ်း တုၵ်ႉၶ ၶဝ်တုၵ်ႉၶ တီႈႁိူၼ်းတီႈယေးလႆႈလူး။ ဢဝ်ဢၢင်ႈဢၢၼ်းဝႆႉၸိူင်ႉၼၼ်တႄႉ ႁႃႁၢႆႉ ၶဝ်ၶဝ်ႈၵႂႃႇႁဵတ်းသိုၵ်းဝႆႉၵွၼ်ႇဝႃႈ ၵႂႃႇယွၼ်းၶဝ်ႁဵတ်းသိုၵ်းႁႄ ၸလိၵ်ႈတီႈႁိူၼ်းၶဝ်တေယွမ်းဢိတ်းၼိုင်ႈ။ မႂ်ႇသုင်ၶႃႈ ပူႇလူင်ႁဝ်း ၶႃႈၶႂ်ႈမႃးယွၼ်းၶဝ်ႈသိုၵ်းၶႃႈ။ လုင်းႁဝ်းတေမႃးၶဝ်ႈသိုၵ်းတီႈႁဝ်းၼႆၶႃႈၼႆ။ ဢေႃႈၶႃႈ ၸိုဝ်ႈၶႃႈဢေႃႈ။ ၸိုဝ်ႈလုင်းႁဝ်းဝႃႈႁိုဝ်ၶႃႈလႃႇၼႆ။ ၸိုဝ်ႈၶႃႈႁွင်ႉ လုင်းလိူၼ်မွင်ႇၼႆၶႃႈ။ ဢသၢၵ်ႈလူး မီးၵႃႈႁိုဝ်ၶႃႈလႃႇ။ ဢသၢၵ်ႈတႄႉမီး 50 ပၢႆ 60 ဢေႃႈၶႃႈ။ ဢသၢၵ်ႈ 50 ပၢႆ 60 ၵူၼ်းထဝ်ႈပေႃးပဵၼ်တၢၼ်ႇၼႆႉ ႁဝ်းသမ်ႉတေဢဝ်လုင်းႁဝ်းၵႂႃႇၸႂ်ႉတီႈလႂ်လႃႇ ၼႂ်းသိုၵ်းႁဝ်းၼႆႉ။ ၵူၼ်းထဝ်ႈ ဢသၢၵ်ႈ 50 60 လႃႈလႃႈၼႆႉၸႃႉ ၼႂ်းပူႇလူင်ႁဝ်းၶဝ်ၼၼ်ႉ ဢၼ်လႆႈႁဵတ်းပဵၼ် ၸဝ်ႈသိုၵ်းဝႃႈ ၸဝ်ႈႁၢၼ်ဝႃႈ ၸွမ်သိုၵ်းဝႃႈ ၸွမ်ႁၢၼ်ဝႃႈ ၸိူဝ်းၼၼ်ႉၶႃႈၼႃႇ။ ပၼ်ၶႃႈတီႈယူႇ ၼႂ်းၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ်ၶဝ် တီႈတႄႉ ၶႄႈတေလႆႈယူႇၶႃႈယဝ်ႉ။ ၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ် တေႁႂ်ႈပၼ်လႆႈလႃႇ လုင်းႁဝ်းၵေႃႈ လူဝ်ႇတႄႇႁဵတ်းသိုၵ်းႁၢၼ် ပႆယၢမ်းၵႂႃႇတၢင်းၵူၺ်းဢေႃႈ။ ဢေႃႈ ဢမ်ႇႁဵတ်းၶႃႈယဝ်ႉ ပေႃးၼၼ် တေလႆႈပႆယၢမ်းတႄႉ ပေႃးဢမ်ႇလႆႈ တီႈယူႇၸဝ်ႈသိုၵ်းၸဝ်ႈႁၢၼ် ၸွမ်သိုၵ်းၸွမ်ႁၢၼ်ၶဝ် ပူႇလူင်ပူႇမၢင်ၶဝ်သေတီႈတီႈတႄႉ ၶႃႈဢမ်ႇႁဵတ်းဢႃႈ ၶႃႈယွၼ်းမိူဝ်း။ No, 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 no.